ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းမႃးမွၵ်ႇလၢတ်ႈၼႄ ပီႈၼွင်ႉၶဝ်ထႅင်ႈယဝ်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းထႅင်ႈ ၼႂ်းမိူင်းႁူမ်ႈတုမ် လႄႈ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 21 3 လိူၼ် ပီ 2026 ၼႆၶႃႈ။ မိူဝ်ႈၼႆႉ မီးၶၢဝ်ႇငၢဝ်းမႃး ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း သိုၵ်းၵူဝ်းၵၢင်ႉ MNDAA လႄႈတင်း TNLA ပိုတ်းယိုဝ်းၵၼ်သေ ႁႂ်ႈမီးလွင်ႈတုမ်ႉတိူဝ်ႉပႃးၵူၼ်းမိူင်းၼႆၶႃႈၼေႃႈ လႆႈလူႉတၢႆသဵင်ႈၼႆၶႃႈ။ လွင်ႈၼႆႉသေလႄႈ တွင်းဝႃႈ ၶႃႈၵေႃႈလႆႈယိပ်းဢဝ်မႃး ႁၢႆးငၢၼ်းၶၢဝ်ႇၼႄပီႈၼွင်ႉၶဝ် ႁဝ်းၶႃႈၵႂႃႇတူၺ်းၵၼ်ၼႆၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ်လၢႆလၢႆၼႆၶႃႈ။ လႄႈၸိူဝ်းမီးလွင်ႈၶွင်ႉၶမ်ၼႆႉ လႆႈထိုင်ၵႂႃႇၼႆၵေႃႈ ယွၼ်းၶႂၢင်းဢိတ်းၼိုင်ႈၼႆၶႃႈၼေႃႈ ၵူႈၵေႃႉၼေႃႈ။ ၽွင်းယၢမ်းသိုၵ်း MNDAA သိုၵ်းၵူဝ်းၵၢင်ႉ လႄႈတင်း TNLA ပဵၼ်ပၢင်တိုၵ်းၵၼ်ယူႇၼၼ်ႉ ၼႂ်းပိုၼ်ႉတီႈ ထုၵ်ႇသိုၵ်းၵူဝ်းၵၢင်ႉ MNDAA ၶႃႈႁႅမ်တၢႆ ၸွမ်း ၶႃႈႁႅမ်တၢႆၼႆၶႃႈၼေႃႈ ဢမ်ႇယွမ်းမွၵ်ႈပႅတ်ႇၵေႃႉ ဝႃႈၼႆ မိူဝ်ႈဝၼ်းထီႉ 21 3 လိူၼ် ပီ 2026 ၼၼ်ႉၼႆၶႃႈ။ ၼႂ်းၽွင်းတပ်ႉသိုၵ်းၵူဝ်းၵၢင်ႉ MNDAA လေႃႇတိုၵ်းတပ်ႉသိုၵ်းတဢၢင်း TNLA ယူႇၼၼ်ႉၼႆၶႃႈ သိုၵ်းၵူဝ်းၵၢင်ႉ လႆႈဢဝ်တၢႆၵူၼ်းမိူင်းပႃး ဢမ်ႇယွမ်းမွၵ်ႈပႅတ်ႇၵေႃႉ လႆႈႁူႉၸွမ်းၼင်ႇၼႆၼႆၶႃႈၼေႃႈ။ ႁူႉၸွမ်းၼႂ်းလႅင်ႇဢၼ်ၵဵပ်းသဵၼ်ႈမၢႆဝႆႉဝႃႈ ၼင်ႇၼႆယဝ်ႉ ဝႃႈၼႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းဢၼ် လႆႈထုၵ်ႇတပ်ႉသိုၵ်းပွင်ၸုၼႆၶႃႈ သိုၵ်းၵူဝ်းၵၢင်ႉ MNDAA ၶႃႈႁႅမ်တၢႆၼႆႉ ပႃးတင်းတူဝ် ၶဝ်ႈၵေႃႇ ၵေႃႇမတီႇဝၢၼ်ႈ လႄႈ ပူႇၵၢင်ႉ ပူႇၵႄႇဝၢၼ်ႈ ၼႆၶႃႈ ႁူမ်ႈတင်းၸုမ်းႁဵတ်းၵၢၼ် ပရႁိတ ၸိူဝ်းၼႆႉ ဝႃႈၼႆၼႆၶႃႈ။ တူဝ်လိၵ်ႈမၼ်းၵေႃႈ လဵၵ်ႉဢိတ်းၼိုင်ႈ ၵႆၶၢဝ်းဢိတ်းၼိုင်ႈၶႃႈၼေႃႈ။ ၼွၵ်ႈလိူဝ်ၼၼ်ႉသေ ၵူၼ်းမိူင်းၸဵတ်းၵေႃႉ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇသီႇၵေႃႉ ၼႆၶႃႈၼေႃႈ လႆႈထုၵ်ႇသိုၵ်းတဢၢင်း သိုၵ်းၵူဝ်းၵၢင်ႉ MNDAA ၶဝ်ႈတီႉၺွပ်းပေႃႉထုပ်ႉသေ လႆႈမၢတ်ႇၸဵပ်းၸွမ်း ဝႃႈၼႆ မၢတ်ႇၸဵပ်းၸွမ်းၵေႃႈမီး ဝႃႈၼႆၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ၸိုင်ႈတႆးပွတ်းႁွင်ႇ ၵေႃႉၼိုင်ႈ လၢတ်ႈၼႄဝႃႈ ၸိူဝ်းၼႆႉပဵၼ်တူဝ်ၼပ်ႉ ဢၼ်လႆႈႁူႉဝႆႉၵူၺ်း လႄႈ လွင်ႈဢၼ်ယူႇၼႂ်းပိုၼ်ႉတီႈၼႆႉ မၼ်းမီးၼမ်လိူဝ်ၵႂႃႇၼႆႉတႄႉတႄႉဢေႃႈ။ ၵူၼ်းမိူင်းဢၼ်ၺႃးသိုၵ်းၵူဝ်းၵၢင်ႉ တီႉၺွပ်းဝႆႉ 1 ဝၼ်း 2 ဝၼ်း ၸိူဝ်းၼႆႉၵေႃႈမီး ဝႃႈၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉၼႆၶႃႈ ပီႈၼွင်ႉၶဝ်။ လုၵ်ႈယိင်းၵေႃႉၼိုင်ႈ ဢၼ်မၢတ်ႇၸဵပ်းဝႆႉႁၢဝ်ႈႁႅင်းၼၼ်ႉ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈဢဝ်တူဝ်မၼ်း ၵႂႃႇဝႆႉတီႈႁူင်းယႃသႅၼ်ဝီသေ ၵေႃႉပဵၼ်မႄႈ ဢၼ်တၢႆၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈ ဢွၼ်ၵၼ် လုမ်းလႃး သၢင်ႈၵိဝ်ႇပၼ် ဝႃႈၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၶေႃးၶုမ်ၸွမ်းတႄႉတႄႉၼႆၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉပဵၼ်ပွတ်းတၢင်းသႅၼ်ဝီ တၢင်းၵူတ်ႉၶၢႆၸိူဝ်းၼႆႉၶႃႈၼေႃႈ ဢၼ်ပဵၼ်ပၢင်တိုၵ်းၵၼ်ယူႇ မိူဝ်ႈပူၼ်ႉမႃးၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ်ၼႆၶႃႈၼေႃႈ ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ႈၵႂႃႇၼႂ်းဝၢၼ်ႈပဵင်း ၸႄႈဝဵင်းၵူတ်ႉၶၢႆၼၼ်ႉၼႆၶႃႈ သေ တီႉၺွပ်းဢဝ်တူဝ်ပူႇၵႄႇဝၢၼ်ႈ ၸိုင်ႈဢူးၼၢႆႇၼႆၶႃႈၼေႃႈ။ ၸိုင်ႈဢူးၼၢႆႇၵိၼ်ၼၼ်ႉ ၵႂႃႇယိုဝ်းတၢႆပႅတ်ႈၼႆယဝ်ႉၼႆၶႃႈ။ ဢၼ်ႁဝ်းၶႃႈလႆႈႁၼ်ၶၢဝ်ႇၵၼ်ၼႂ်းသူဝ်ႇသျႄႇမီႇတီႇယႃႇဢွၼ်ႇလၢႆး ဢၼ်မီးလွင်ႈ ၺွပ်းတူဝ်လိပ်းၵႂႃႇယိုဝ်းတၢႆ ဢၼ်မၢင်ၵေႃႉၵေႃႈဝူၼ်ႉဝႃႈ ၵူၼ်းသိုၵ်းၵေႃႈပႃး ၵူၼ်းမိူင်းၵေႃႈၸၢင်ႈပဵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းမီးၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆတႄႉယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶၢဝ်ႇၶမ်ၼႆႉၵေႃႈ ယွၼ်းၶႂၢင်းဢိတ်းၶႃႈၼေႃႈ ၵႆၶႃႈ ၼင်ႇ တူဝ်လိၵ်ႈမၼ်းၵေႃႈလဵၵ်ႉဢိတ်းၼိုင်ႈၼႆၶႃႈ။ ဝၢႆးသေသိုၵ်းၵူဝ်းၵၢင်ႉ ယိုဝ်းတၢႆပႅတ်ႈ ပူႇၵႄႇဝၢၼ်ႈယဝ်ႉ ၼင်ႇႁိုဝ်ၶၢဝ်ႇတေဢမ်ႇဢွၵ်ႇလႆႈၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ ႁၢမ်ႈၵူၼ်းဝၢၼ်ႈၼႆၶႃႈၼေႃႈ၊ ႁၢမ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈ ဢမ်ႇပၼ်ဢွၵ်ႇၼႆၶႃႈၼေႃႈ၊ ယွၼ်ႉၼေႃႈ ဢမ်ႇပၼ်ဢွၵ်ႇတၢင်းၼွၵ်ႈဝၢၼ်ႈၼႆ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆၼႆၶႃႈ။ ၶႅပ်းႁၢင်ႈဢၼ်သိုၵ်း MNDAA တီႉၺွပ်းလႆႈၵူၼ်းမိူင်းသွင်ၵေႃႉၼၼ်ႉၼႆၶႃႈ၊ သွင်ၵေႃႉၼၼ်ႉ ဢဝ်ၵႂႃႇၼႂ်းထိူၼ်ႇသိမ်းၽၢင်ႉတၢင်းဢၼ်သေ သိမ်းၽၢင်ႉတၢင်းၼၼ်ႉသေ ယိုဝ်းတၢႆၼႂ်းဝၼ်းလဵဝ်ၵၼ် ၽွင်းဢၼ်ၶဝ်တိုၵ်ႉလေႃႇတိုၵ်းတပ်ႉသိုၵ်းတဢၢင်း TNLA ၼႂ်းဝဵင်းၵူတ်ႉၶၢႆ ဢၼ်တဢၢင်းၵုမ်းၵမ်ဝႆႉၼၼ်ႉၵေႃႈ လႆႈပိုၼ်ၽႄႈၸွတ်ႇတူဝ်ႈၼိူဝ်ဢွၼ်ႇလၢႆးမူတ်းယဝ်ႉ။ ဢၼ်ၼႆႉၵေႃႈ မၼ်းဢၼ်ပိုၼ်ၽႄႈ ဢၼ်လွင်ႈ ဢၼ်ၶဝ်ယိုဝ်းတၢႆပႅတ်ႈသိုၵ်းလွႆ ၼၼ်ႉၵေႃႈ ၵူၼ်းဝၢၼ်ႈၼၼ်ႉၶႃႈၼေႃႈ။ ဢၼ်ပိုၼ်ၽႄႈ ဢၼ်ႁဝ်းၶႃႈႁၼ်ၵၼ်ၼႂ်းသူဝ်ႇသျႄႇမီႇတီႇယႃႇဢွၼ်ႇလၢႆးၼႆႉၵေႃႈ ၵေႃႈပဵၼ်ၶဝ်ဢိူဝ်ႈၵေႃႈ ၵူၼ်းထႆးမၼ်းၵေႃႈ ၸၢင်ႈၼႄၽႂ်ၼႆၶႃႈၼေႃႈ။ ၶဝ်သမ်ႉပဵၼ်ၵူၼ်းထႆး ၵူၼ်းမႃးလူင်းတၢင်ႇၶိုၼ်ႈၼႂ်းသူဝ်ႇသျႄႇမီႇတီႇယႃႇ သမ်ႉၶိုၼ်းၵႂႃႇပၼ်တၢင်းၽိတ်းၵူၼ်းမိူင်း ၸိူင်ႉၼႆၵေႃႈ ဢမ်ႇပေႃးထုၵ်ႇမႅၼ်ႈၼႆၶႃႈၼေႃႈ။ သဵၼ်ႈမၢႆၵူၼ်းမိူင်း ဢၼ်ၺႃးၶႃႈႁႅမ်တၢႆၼၼ်ႉ ဢိင်ၼိူဝ်ၶၢဝ်ႇငၢဝ်း လႄႈ ၶေႃႈမုၼ်း ဢၼ်ၸုမ်းသိုဝ်ႇၶၢဝ်ႇ ဢဝ်ၶဝ်လႆႈႁပ်ႉႁူႉမႃးသေ ၵဵပ်းႁွမ်တွမ်ဝႆႉၼၼ်ႉ ၸၢင်ႈတိူဝ်ႉၼမ် လိူဝ်ၼႆႉထႅင်ႈ ဝႃႈၼႆ။ ဢၼ်ၼႆႉၵေႃႈ လွၵ်ႇငိုတ်ႈဝႆႉၼႆၶႃႈၼေႃႈ။ ၸၢင်ႈတိူဝ်ႉၼမ် လိူဝ်ၼႆႉထႅင်ႈ ဝႃႈၼႆ။ ဢၼ်ၼႆႉ သိုၵ်း MNDAA ၶဝ်လွၵ်ႇငိုတ်ႈဝႆႉၼႆၶႃႈၼေႃႈ။ တႃႇၵိုတ်းပၢင်တိုၵ်းၼႆႉလႆႈၼၼ်ႉ ၸုမ်းၽူႈၼမ်းသိုၵ်းၵူဝ်းၵၢင်ႉ လႄႈ သိုၵ်းပလွင် သွင်ၽၢႆႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလဝ်ႉၵၢႆး ငဝ်ႈငုၼ်းတပ်ႉတိူင်းသိုၵ်းၵူဝ်းၵၢင်ႉ MNDAA ပူၼ်ႉမႃး ဢၼ်မိူဝ်ႈဝၼ်းသွင်ဝၼ်းၼႆႉၼႆၶႃႈၼေႃႈ။ တင်းမူတ်းၵေႃႈ မီးၼင်ႇၼႆၼႆၶႃႈ။ ႁူဝ်ၶေႃႈၶၢဝ်ႇ ပီႈၼွင်ႉၶဝ် ၶဝ်ႈမႃးငၢၼ်းၼႆႉၼႆၶႃႈၼေႃႈ။ ဢၼ်ၼႆႉ ပေႃးမီးပၢင်တိုၵ်းၵေႃႈ မၼ်းမီးလွင်ႈတုမ်ႉတိူဝ်ႉပႃး ၵူၼ်းမိူင်းၸိူင်ႉၼႆယဝ်ႉၶႃႈ။ ဝႃႈပဵၼ်ၵူၼ်းသိုၵ်းၵူၼ်းမိူင်း ယဝ်ႉၵေႃႈ တႃႇတေဢွၵ်ႇလႄႇ ႁႃႁဵတ်းၵိၼ်ၵၢၼ် ၼွၵ်ႈဝၢၼ်ႈၼွၵ်ႈသူၼ်ၼေႃႈၶႃႈ ၵေႃႈယၢပ်ႇ ၵႂႃႇမႃးၵေႃႈယၢပ်ႇ။ ယဝ်ႉၵေႃႈ မီးလွင်ႈလွၵ်ႇငိုတ်ႈၼၼ်ႉၼႆႉ မၢင်ၸိူဝ်းၵေႃႈ ထုၵ်ႇထၢင်ႇထိူမ်ပဵၼ် ၽူႈၸွပ်ႇၶၢဝ်ႇ ဢဝ်ၵႂႃႇယိုဝ်းပႅတ်ႈႁႅမ်ပႅတ်ႈ။ မၢင်ၵေႃႉၵေႃႈ ဢမ်ႇမီးတၢင်းၽိတ်းသင်၊ မၢင်ၵေႃႉၵေႃႈ ဢမ်ႇလႆႈမီးလွင်ႈသုၵ်ႉယုင်ႈသင် တင်းတပ်ႉသိုၵ်းတင်းသွင်ၽၢႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉ တင်းပွတ်းႁွင်ႇၼႆၶႃႈ။ မိူဝ်ႈၼႆႉၵေႃႈ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။